မႂ်ႇသုင်ထိုင်ပီႈၼွင်ႉၽူႈပၼ်ႁႅင်းသဵင်ၶၢဝ်ႇၶဝ် တင်းမူတ်းတင်းသဵင်ႈယူႇၶႃႈဢေႃႈ။ ဝၼ်းမိူဝ်ႈၼႆႉ တူၵ်းမႅၼ်ႈယူႇၼႂ်းဝၼ်းထီႉ 13 လိူၼ်ထူၼ်ႈ 4 ပီ 2026 ၼႆၶႃႈလႄႈ ၶႃႈလႆႈယိပ်းဢဝ်တင်းသွင်ႁူဝ်ၶေႃႈၶၢဝ်ႇသေ တေမႃးတၢင်ႇထိုင်ၼႄပီႈၼွင်ႉၽူႈပၼ်ႁႅင်းႁဝ်းၶဝ်ၵႂႃႇယူႇၶႃႈဢေႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ မၼ်းဢႃႇလူးလႄႈၽၵ်းၵၢတ်ႇပီ မိူင်းတႆးပွတ်းၸၢၼ်း လႆႈၵႃႈၶၼ်ဢေႇႁႅင်း။ ႁူဝ်ၶေႃႈၶၢဝ်ႇထီႉသွင် ပွႆးသွၼ်းၼမ်ႉမိူင်းထႆးၵိုၼ်းၶွၼ်ႈ ၶႅၵ်ႇဢႅဝ်ႇယဵမ်ႈတွင်ႈတဵဝ်း ဝႃႈပဵၼ်တႃႇယႃၸႂ်ၼႆၶႃႈ။ ဢွၼ်တၢင်းၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ တႅမ်ႈတၢင်ႇဝႆႉဝႃႈ မၼ်းဢႃႇလူးလႄႈၽၵ်းၵၢတ်ႇပီ မိူင်းတႆးပွတ်းၸၢၼ်း လႆႈၵႃႈၶၼ်ဢေႇႁႅင်းၼႆ ၸွမ်းၵၼ်ၶႃႈ။ တႄႇႁူဝ်လိူၼ်ဢေႇပရႄႇၼႆႉမႃး ၵၢၼ်ၵႃႉၶၢႆမၼ်းဢႃႇလူးလႄႈၽၵ်းၵၢတ်ႇပီ ဢၼ်ဢွၵ်ႇၼႂ်းမိူင်းတႆးပွတ်းၸၢၼ်း ဢမ်ႇလႆႈၵႃႈၶၼ်သုင် မိူၼ်မိူဝ်ႈပီၵၢႆ ႁဵတ်းႁႂ်ႈၸဝ်ႈသူၼ်မၼ်းဢႃႇလူးလႄႈၽၵ်းၵၢတ်ႇပီ မႆႈၸႂ်ၵူဝ်သုမ်းတိုၼ်းလၢင်း ဝႃႈၼႆၶႃႈဢေႃႈ။ ၵႃႈၶၼ်မၼ်းဢႃႇလူးၼႆႉ ဢိင်ၼိူဝ်လုၵ်ႈလဵၵ်ႉလုၵ်ႈယႂ်ႇ ၶႅမ်ႉဢမ်ႇၶႅမ်ႉသေ ၼိုင်ႈၸွႆႉ 5000 ထိုင် 8000 ယၢမ်းလဵဝ် ယွမ်းလူင်းၵႂႃႇထိုင် 1200 ပျႃး ထိုင် 2100 ပျႃး ၼႆၶႃႈဢေႃႈ။ ၵွပ်ႈၼႆလႄႈ ၸဝ်ႈသူၼ်မၼ်းဢႃႇလူး ပႃးၸဵမ်ၵူၼ်းၵႃႉဢႃႇလူး မိူင်းတႆးပွတ်းၸၢၼ်း ဢမ်ႇလႆႈၵႃႈၶၼ်ၸွမ်းၼင်ႇယိူင်းဢၢၼ်းဝႆႉ ဝႃႈၼႆ။ ၸဝ်ႈသူၼ်မၼ်းဢႃႇလူး ၼႂ်းဝၢၼ်ႈၼွင်တယႃး လၢတ်ႈတီႈၽူႈတွႆႇႁွၵ်ႈဝႃႈ ပီၼႆႉ ၵႃႈၶၼ်ၽၵ်းၵၢတ်ႇပီတူၵ်းႁႅင်းလႄႈ ၸဝ်ႈသူၼ်ၸင်ႇဢွၼ်ၵၼ်လႅၵ်ႈၽုၵ်ႇဢႃႇလူး။ ၵမ်းၼႆႉ ၶၼ်ဢႃႇလူးတူၵ်းႁႅင်းထႅင်ႈ ၸွင်ႇတေလႆႈၶိုၼ်းတိုၼ်းလၢင်းမၼ်းၵေႃႈ ဢမ်ႇႁူႉယဝ်ႉ ၼႆၶႃႈဢေႃႈ။ တွၼ်ႈတႃႇတေၽုၵ်ႇမၼ်းဢႃႇလူးၼႆႉ တိုၼ်းလၢင်းမၼ်းသုင် မိူၼ်ၼင်ႇ တေၽုၵ်ႇ 300 ၸွႆႉၼႆ လႆႈလူင်းတိုၼ်းလၢင်းမွၵ်ႈ 30 သႅၼ်။ ယၢမ်းလဵဝ် ယွၼ်ႉၶၼ်မၼ်းဢႃႇလူးတူၵ်းလႄႈ ႁဵတ်းႁႂ်ႈၸဝ်ႈသူၼ်ဢမ်ႇလႆႈတိုၼ်းလၢင်းၶိုၼ်း ၶၢႆတင်းသူၼ်ယဝ်ႉ ယင်းဢမ်ႇလႆႈၶိုၼ်း 30 သႅၼ် ၼႆၶႃႈဢေႃႈ။ ဢၼ်ႁဵတ်းႁႂ်ႈၸဝ်ႈသူၼ်မၼ်းဢႃႇလူးလႄႈၽၵ်းၵၢတ်ႇပီ သုမ်းတိုၼ်းလၢင်း ဢမ်ႇလႆႈၼမ်တွၼ်းမၼ်းၼႆႉၵေႃႈ ပဵၼ်ယွၼ်ႉၵၢၼ်ပၢႆးမၢၵ်ႈမီးတူၵ်း ၶၼ်ထၢတ်ႈၽုၼ်ႇ မီႇဢေႃးၸႃႇပုင်ႈၶိုၼ်ႈ။ ယၢမ်းလဵဝ် ၼိုင်ႈထူင်ၼႆႉ သိုဝ်ႉၶၢႆၵၼ်တီႈ 200,000 ပျႃးပၢႆ။ လိူဝ်ၼၼ်ႉ ၶၼ်ၶူဝ်းၵုၼ်ႇ ၵူႈသႅၼ်းသႅၼ်း ပုင်ႈၶိုၼ်ႈမႃး၊ ၶၼ်ၼမ်ႉမၼ်းၵေႃႈ ပုင်ႈၶိုၼ်ႈ ႁႃသိုဝ်ႉဢမ်ႇလႆႈ ၵူၼ်းပိုၼ်ႉတီႈလၢတ်ႈၼင်ႇၼႆ။ ပေႃးပဵၼ်ၶၢဝ်းႁိုဝ်ႉၶၢဝ်းမႆႈၸိူဝ်းၼႆႉ မၼ်းဢႃႇလူးဢၼ်ၽုၵ်ႇဝႆႉၼၼ်ႉ လႆႈႁူတ်းပၼ်ၼမ်ႉ လႆႈၸႂ်ႉပၼ်ၼမ်ႉမၼ်းၸၢၵ်ႈ။ ယၢမ်းလဵဝ် တၢင်းဝၢၼ်ႈၼွင်တယႃးၼႆႉ တီႇသႄႇ ၼိုင်ႈၵႃႇလၢၼ်ႇ 45,000 ပျႃး။ ယွၼ်ႉၼမ်ႉမၼ်းၸၢၵ်ႈ ႁႃသိုဝ်ႉယၢပ်ႇ ႁဵတ်းႁႂ်ႈၸဝ်ႈသူၼ် ယၢပ်ႇၽိုတ်ႇၵိၼ်းၸႂ်ဝႆႉ ဝႃႈၼႆၶႃႈဢေႃႈ။ မိူၼ်ၼင်ႇၸဝ်ႈသူၼ်ၽုၵ်ႇၽၵ်းၵၢတ်ႇပီ ၼႂ်းၸႄႈဝဵင်းပၢင်လွင်း ယွႃႇငၢၼ်ႇၸိူဝ်းၼႆႉၵေႃႈ ဢမ်ႇလႆႈၶၼ်သုင် ႁဵတ်းႁႂ်ႈသုမ်းတိုၼ်းလၢင်းပႃးၼႆယဝ်ႉ။ ၸဝ်ႈသူၼ်ၽၵ်းၵၢတ်ႇပီ ၼႂ်းၸႄႈဝဵင်းပၢင်လွင်း လၢတ်ႈတီႈၽူႈတွႆႇႁွၵ်ႈဝႃႈ ၶၢဝ်းၼႆႉ ဢမ်ႇမီးၵူၼ်းၶၢႆမၼ်းယဝ်ႉၶႃႈ။ မိူဝ်ႈဢွၼ်တၢင်းတႄႉ ၼၢႆးၼႃႈပွႆးၸႃး မႃးသိုဝ်ႉထိုင်တီႈသူၼ် တဵၵ်းၵႃႈၶၼ်မၼ်းၼႃႇၶႃႈ။ ၼိုင်ႈလုၵ်ႈၼႆႉ 200 ထိုင် 300 ၸိူဝ်းၼႆႉၵူၺ်း ထိုင်တီႈၸဝ်ႈသူၼ် ပေႃးလႆႈထွၵ်ႇပႅတ်ႈဢေႃႈ ၼႆယဝ်ႉ။ လႆႈႁူႉဝႃႈ မၼ်းဢႃႇလူး ၽၵ်းၵၢတ်ႇပီ ဢၼ်ဢွၵ်ႇတၢင်းဝၢၼ်ႈၼွင်တယႃး ၸႄႈဝဵင်းပၢင်လွင်းလႄႈ ဝဵင်းယွႃႇငၢၼ်ႇၼႆႉ သူင်ႇၶၢႆတီႈဝဵင်းဢွင်ႇပၢၼ်းသေ သိုပ်ႇဢဝ်ၵႂႃႇၶၢႆ မိူင်းမၢၼ်ႈတူင်ႇပဵင်းလႄႈ မိူင်းတႆးပတ်းပိုၼ်ႉ ဝႃႈၼႆၶႃႈဢေႃႈ။ တေလႆႈဝႃႈ ၵႃႈၶၼ်တိုၼ်းလၢင်းမၼ်းသမ်ႉသုင်ၶိုၼ်ႈ ပေႃးဝႃႈၶၢႆသမ်ႉလႆႈဢေႇဝႆႉ ၸိူင်ႉၼႆၶႃႈဢေႃႈ။ သိုပ်ႇသေၼႆႉ ၶႃႈဢွၼ်ၵၼ်ၵႂႃႇထွမ်ႇတူၺ်း ႁူဝ်ၶေႃႈၶၢဝ်ႇထီႉသွင် တႅမ်ႈတၢင်ႇဝႆႉဝႃႈ ပွႆးသွၼ်းၼမ်ႉမိူင်းထႆးၵိုၼ်းၶွၼ်ႈ ၶႅၵ်ႇဢႅဝ်ႇယဵမ်ႈတွင်ႈတဵဝ်း ဝႃႈပဵၼ်တီႈယႃၸႂ်ၼႆ ၸွမ်းၵၼ်ၶႃႈ။ ဝၢႆးလင်တၢင်းပဵၼ်ၶူဝ်ႇဝိတ်ႉ 19 ဝၢႆးလင်တၢင်းပဵၼ်ၶူဝ်ႇဝိတ်ႉ လၢမ်းၽႄႈယဝ်ႉၼႆႉ ယိူင်းဢၢၼ်းတႃႇယုၵ်ႉမုၼ်းပၢႆးမၢၵ်ႈမီးၸိုင်ႈမိူင်းၼႆသေ လူင်ပွင်ၸိုင်ႈမိူင်းထႆး ၸတ်းႁဵတ်းပွႆးသွၼ်းၼမ်ႉၵိုၼ်းၶွၼ်ႈၵူႈပီ။ ပီၼႆႉၵေႃႈ ၸတ်းႁဵတ်းပွႆးသွၼ်းၼမ်ႉ တႄႇဝၼ်းထီႉ 12 4 လိူၼ် 2026 မႃး တေဢၢၼ်းၸတ်းတေႃႇထိုင်ဝၼ်းထီႉ 17 4 လိူၼ် 2026 ၼႆႉ ၼႆၶႃႈဢေႃႈ။ ပီၼႆႉ ၵူၼ်းၼွၵ်ႈမိူင်း ၼႂ်းလုမ်ႈၾႃႉ မႃးၶဝ်ႈႁူမ်ႈၼမ် လူင်ပွင်ၸိုင်ႈမိူင်းထႆး ပိုၼ်ၽၢဝ်ႇဝႃႈ ပဵၼ်ၵူၼ်းဝၼ်းဢွၵ်ႇၵၢင် လႅပ်ႈတေပၢႆႈပၢင်တိုၵ်းသေ မႃးၶဝ်ႈႁူမ်ႈပၢင်ပွႆး တႃႇယူတ်းယႃၸႂ် ဝႃႈၼႆဝႆႉ။ ပွႆးသွၼ်းၼမ်ႉမိူင်းထႆးပီၼႆႉ ဢၼ်ၵိုၼ်းသုတ်း ပဵၼ်ဝဵင်းလူင်ၵုင်းထဵပ်ႈ သဵၼ်ႈတၢင်းသီႇလူမ်းလႄႈ သဵၼ်ႈတၢင်းၶဝ်ႈသၢၼ်။ တီႈမိူင်းၵဵင်းမႂ်ႇသမ်ႉ ၵူၼ်းၵိုၼ်းသုတ်း တီႈၾႆးၶဵဝ် ၾႆးလႅင် လိၼ်ၶမ်း ၼႃႈၵၢတ်ႇလူင် မႄႈယႃႉ ၼႆၶႃႈဢေႃႈ။ မီးၵူၼ်းၼႂ်းမိူင်းထႆး လၢႆလၢႆဝဵင်းလႄႈ မီးပႃးၵူၼ်းၼွၵ်ႈမိူင်း ၼႂ်းလုမ်ႈၾႃႉ ၸၢဝ်းၾရင်ႇလႄႈ ၸၢဝ်းၶႄႇ ၵဝ်းလီ ၸိူဝ်းၼႆႉ ယိပ်းၵွင်ႈသိတ်းၼမ်ႉ ႁင်းၽႂ်မၼ်းသေ တဵၼ်ႈၵႃႈၸွမ်းသဵင်ၾိင်ႈၵႂၢမ်း။ မီးပႃးၽူႈႁွင်ႉၵႂၢမ်းၸိုဝ်ႈသဵင်ယႂ်ႇ မႃးမူၼ်ႈၸႂ်ႁွင်ႉၵႂၢမ်းပႃး။ ပွႆးသွၼ်းၼမ်ႉဝဵင်းၵဵင်းမႂ်ႇပီၼႆႉ ပွႆးသွၼ်းၼမ်ႉၵဵင်းမႂ်ႇပီၼႆႉ ၽၢႆႇဢႅဝ်ႇယဵမ်ႈတွင်ႈတဵဝ်း ပိုၼ်ၽၢဝ်ႇဝႃႈ ၶႅၵ်ႇဢႅဝ်ႇယဵမ်ႈတွင်ႈတဵဝ်း မႃးၶဝ်ႈႁူမ်ႈၼပ်ႉႁူဝ်မိုၼ်ႇၵေႃႉ တေမီးငိုၼ်းမုၼ်ဝဵၼ်း ၸႂ်ႉၸၢႆႇၼႂ်းပွႆးသွၼ်းၼမ်ႉၼႆႉ 130,000 လၢၼ်ႉဝၢတ်ႇ ဝႃႈၼႆၶႃႈဢေႃႈ။ ဝၼ်းထီႉ 12 4 လိူၼ် 2026 ၼႆႉ မေႃၵႃႈၾိင်ႈထုင်း မိူင်းၵဵင်းမႂ်ႇ 730 ၵေႃႉ သႂ်ႇသိူဝ်ႈၶူဝ်းသီလဵဝ်ၵၼ်သေၵႃႈ တီႈႁၢင်ႈပၼ်ႇၶုၼ်ႁေႃၶမ်းသၢမ်ၸဝ်ႈ ၵၢင်ဝဵင်းၵဵင်းမႂ်ႇ မၢႆတွင်းဝၼ်းၵေႃႇတင်ႈ မိူင်းၵဵင်းမႂ်ႇ 730 ပီ။ ၼႂ်းၸုမ်းတၢင်းၵႃႈၼၼ်ႉ မီးပႃးတၢင်းၵႃႈၼူၵ်ႉတူဝ်ၵိင်ႇၵလႃႇ ၾိင်ႈထုင်းတႆး ၼႆၶႃႈဢေႃႈ။ ပွႆးသွၼ်းၼမ်ႉပီၼႆႉ လူင်ပွင်ၸိုင်ႈမိူင်းထႆး ပိုၼ်ၽၢဝ်ႇဝႆႉ ပၵ်းပိူင်မၢႆမီႈၼႅၼ်ႈၼႃ ၼႂ်းၶေႃႈႁၢမ်ႈၼၼ်ႉ ပႃးဝႆႉဝႃႈ တေဢမ်ႇလႆႈႁူတ်းၼမ်ႉၵူၼ်းၸိူဝ်းဢမ်ႇၶႂ်ႈပၼ်ႁူတ်း၊ တေဢမ်ႇလႆႈဢဝ်ၽွင်မုၼ်ႈၽွင်သီ တႃးသႂ်ႇၵူၼ်းၸိူဝ်းဢမ်ႇၽွမ်ႉတႃး၊ တေဢမ်ႇလႆႈၸႂ်ႉမူၵ်ႇၵွင်ႈသိတ်းၼမ်ႉႁႅင်းသုင်သိတ်း သႂ်ႇထိုင်တီႈၼိူဝ်ႉၼင်ပိူၼ်ႈၸဵပ်း၊ တေဢမ်ႇလႆႈသႂ်ႇသိူဝ်ႈၶူဝ်းပိတ်းပွတ်း ၼႂ်းၵႄႈၵူၼ်းၼမ်၊ တေဢမ်ႇလႆႈၵွတ်ႇၵၼ်ၸုပ်ႇၵၼ် ထိုင်တီႈႁၢင်ႈႁၢႆႉ ၼႂ်းတႃၵႄႈၵူၼ်းၼမ်၊ ႁၢမ်ႈၶပ်းလူတ်ႉၵႃး ၽွင်းမဝ်းလဝ်ႈမဝ်းၵႅပ်ႇ၊ သင်ဢမ်ႇတိုဝ်းမၢၵ်ႇႁူဝ်ႁႄႉၽေးၸိုင် ႁၢမ်ႈၶပ်းလူတ်ႉၶိူင်ႈ၊ ႁၢမ်ႈပိုတ်ႇၽဵင်းၵႂၢမ်း တွႆႇတိုင်ႈသဵင်လင်လိူဝ်ႁႅင်း ႁၢမ်ႈၶၢႆလဝ်ႈ ၼႂ်းၶၢဝ်းယၢမ်းဢၼ်ႁၢမ်ႈဝႆႉ။ ၽႂ်ၽိတ်းၶေႃႈႁၢမ်ႈၸိူဝ်းၼႆႉ တေမီးတူတ်ႈတၢမ်ႇငိုၼ်း ၼပ်ႉ 1000 ထိုင် 100,000 ဝၢတ်ႇ တင်းတူတ်ႈတၢမ်ႇၶွၵ်ႈၸိူဝ်းၼႆႉ။ ၽွင်းၶၢဝ်းသွၼ်းၼမ်ႉၼႆႉ ပလိၵ်ႈထႆးၵေႃႈ တင်ႈလၢၼ်ႇပႂ်ႉၵူတ်ႇထတ်းၵူၼ်းၵႂႃႇမႃး ၼႅၼ်ႈၼႃ ၶႂ်ႈဝႃႈ ၵူႈတီႈၵူႈသဵၼ်ႈတၢင်းဝႆႉၼႆၶႃႈဢေႃႈ။